မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈၶဝ်ႈမႃးပၼ်ႁႅင်းႁၢဝ်ၶၢဝ်ႇ ၶိုၵ်ႉတွၼ်ႈၵူႈလွင်ႈ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 4 ၼႆၶႃႈၼေႃႈ လိူၼ်ထီႉ 6 2026 ၼၼ်ႉ ၼႆၶႃႈၼေႃႈ။ ၵေႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးဝၼ်း ႁိုဝ် ၶျွင်ႈၶၢဝ်ႇ ၶိုၵ်ႉတွၼ်ႈၵူႈလွင်ႈ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း လႄႈၵေႃႈ ၶႃႈလႆႈဢဝ်ထတ်းသၢင်မႃးတူၺ်း တီႈႁူဝ်ၶေႃႈၶၢဝ်ႇ TNN ၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၼႂ်းမိူင်းဢီႇရၢၼ်ႇ လႄႈ လၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ ဢၼ်ႁၢႆႉႁႅင်း ဢၼ်ယိုဝ်းလႆႈၵႆ ၼႆၶႃႈၼေႃႈ။ ဢၼ်ဢီႇရၢၼ်ႇၼႆႉ မီးဢဵၼ်ႁႅင်း ပဵင်းပေႃး ပိူဝ်ႈတႃႇတေ ပိုတ်ႇၼႃႈသိုၵ်းၸူးမိူင်းဢမေႇရိၵၢၼ်ႇလႆႈ။ မိူင်းဢမေႇရိၵၢၼ်ႇၼႆႉၵေႃႈ ပဵၼ်မိူင်းတီႈဢၼ်ယႂ်ႇ လႄႈ ပဵၼ်မႁႃႇဢမ်းၼၢတ်ႈ ၼႆၶႃႈၼေႃႈ။ ၵႂၢမ်းထႆးပိူၼ်ႈႁွင်ႉ မႁႃႇဢမ်းၼၢတ်ႈ ဢၼ်တပ်ႉၼိုင်ႈ ၼႆၶႃႈ။ ပဵၼ်ၵွင်တပ်ႉ လႄႈ ဢဵၼ်ႁႅင်းဢၼ်ယႂ်ႇတီႈသုတ်း ၼႂ်းၵမ်ႇၽႃႇၼႆႉၵေႃႈ ၶိုဝ်းၵေႃႉၼၼ်ႉ ဢမေႇရိၵၢၼ်ႇ ၼႆၶႃႈၼေႃႈ။ ဢီႇရၢၼ်ႇၼႆႉ လႆႈမႃးပျႃးၼႄ ႁၢင်ႈၽၢင် ဢၼ်ပဵၼ်မၢၵ်ႇမိုဝ်းၸိုၼ်းယၢမ်း ဢၼ်ပဵၼ်လၢၵ်ႈၼၢၵ်ႈ ၵွင်ႈၵၢင်ႇၵူႈမဵဝ်း ၼႆၶႃႈ။ ဢၼ်မီးဝႃႈ မၼ်းယိုဝ်းလႆႈၵႆၵႃႈႁိုဝ် မၼ်းႁၢဝ်ႈႁႅင်းၵႃႈႁိုဝ် မၼ်းယိုဝ်းလႆႈလၢႆႁဵင်လၵ်း ၼႆၶႃႈၼေႃႈ ဝႃႈမၼ်းမီးဢီႈသင်ၽွင်ႈၼႆ ဝၼ်းၼႆႉၵေႃႈ ၶႃႈတေလႆႈဢဝ်မႃး ပိုၼ်ၽၢဝ်ႇတေႃႇတႆႇ ၶႃႈလၢတ်ႈၼႄ ပဵၼ်ၽႃႇသႃႇ ၵႂၢမ်းလၢတ်ႈၵႂၢမ်းတႆးၶွင်ႁဝ်းသေ ႁႂ်ႈပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၵူႈၵေႃႉ ၽူႈဢၼ်သူၼ်ၸႂ်ပႃးဝႃႇသၼႃႇ ဢၼ်ၶႂ်ႈတိတ်းတၢမ်းၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ဢၼ်လႄႈ ၶႂ်ႈႁူႉၶၢဝ်ႇၶိုၵ်ႉတွၼ်းယၢမ်းတၼ်းၼၼ်ႉ ၵဵဝ်ႇၵပ်းလွင်ႈၼႂ်းၼွၵ်ႈမိူင်း ၼႆၶႃႈၼေႃႈ။ ၵမ်းၼႆႉ ၶႃႈၵေႃႈတေမႃးပိုၼ်ၽၢဝ်ႇတေႃႇတႆႇ ၶႂ်ႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၼင်ႇႁိုဝ်ပေႃးတေလႆႈ ထွမ်ႇ လႄႈ လႆႈႁူႉၶိုၵ်ႉၶၢဝ်းတၼ်းယၢမ်းၶၢဝ်ႇၼၼ်ႉ ၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၼႆၶႃႈၼေႃႈ ၵဵဝ်ႇၵပ်းလွင်ႈမၢၵ်ႇဢၼ်တီႈမိူင်းဢီႇရၢၼ်ႇ ႁိုဝ်ဝႃႈ ဢဵၼ်ႁႅင်းသိုၵ်းၶွင်ဢီႇရၢၼ်ႇ ဢၼ်ၶႂ်ႈမႃးပျႃးၼႄ ႁႂ်ႈပေႃႈမႄႈပီႈၼွင်ႉ ၵူႈမိူင်းမိူင်း ၵူႈၸၢဝ်းၶိူဝ်းၼၼ်ႉ ႁႂ်ႈပေႃးလႆႈႁူႉဝႃႈ ၵွင်တပ်ႉမိူင်းႁဝ်းၼႆႉ ၵွင်တပ်ႉမိူင်းဢီႇရၢၼ်ႇႁဝ်းၼႆႉ ဢမ်ႇၸႂ်ႈဢေႇဢေႇ ၼႆၶႃႈၼေႃႈ။ ၸဵမ်မၢၵ်ႇမိုဝ်းၸိုၼ်းယၢမ်း ၶိူင်ႈၵွင်ႈလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်း ဢမ်ႇဝႃႈတေပဵၼ်ဢၼ်ယိုဝ်းလႆႈၵႆ ယိုဝ်းလႆႈၸမ် ၼႆၶႃႈ။ ဢၼ်ပဵၼ်ၽၢႆႇတၢင်းၼမ်ႉလႄႈ ဢၼ်ပဵၼ်တႁၢၼ်ၽၢႆႇတၢင်းၼမ်ႉ ဢၼ်ယိုဝ်းတၢင်းၼမ်ႉ ဢၼ်ပိုတ်ႇၼႃႈသိုၵ်းတၢင်းၼမ်ႉတႄႉ ဢမ်ႇပႆႇၼပ်ႉပႃးယဝ်ႉ ၼႆၶႃႈၼေႃႈ။ ဢၼ်ၼႆႉ ဢၼ်ၼပ်ႉတီႈမၢၵ်ႇဢၼ်တီႈယိုဝ်းလႆႈၵႂႃႇၵႆၵႆ ၼႆၶႃႈၼေႃႈ။ ယိုဝ်းလႆႈၵႂႃႇၶၢမ်ႈမိူင်း ၼႆၶႃႈၼေႃႈ။ လၢႆလၢႆမိူင်း လၢႆလၢႆႁဵင်လၵ်းၼၼ်ႉ ၼႆၶႃႈၼေႃႈ။ မႃးတူၺ်းဝႃႈ မၼ်းမီးမၢၵ်ႇဢီႈသင်ၽွင်ႈ ၶႃႈတေမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼေႃႈ။ ၵဵဝ်ႇၵပ်းလွင်ႈမၢၵ်ႇဢၼ်တီႈဝႃႈၼႆႉၵေႃႈ မီးၼိုင်ႈ သျႃးႁတ်ႉ ၼႆၶႃႈၼေႃႈ။ သျႃးႁတ်ႉ 1 ၼႆႉ သျႃးႁတ်ႉ 1 ၼႆႉ ယိုဝ်းလႆႈတၢင်းၵႆ 1300 ၵီႇလူဝ်ႇ ၼႆၶႃႈၼေႃႈ။ 1300 ၵီႇလူဝ်ႇၵေႃႈ 1300 လၵ်းမႆးထလေး ၼႆၶႃႈၼေႃႈ။ တၢင်းၵႆမၼ်းၶႃႈၼႃႇ ငၢႆႈငၢႆႈၶႃႈၼႃႇ ယိုဝ်းလႆႈ 1300 မႆးထလေးၶႃႈၼႃႇ လၵ်းပွင်မၼ်းၶႃႈၼႃႇ။ လႄႈၵေႃႈမီးထႅင်ႈ ႁၢပ်ႉတေး ၼႆၶႃႈၼေႃႈ။ ႁၢပ်ႉတေး ႁၢပ်ႉတေး တူဝ်ၼႆႉ 131 ၼႆႉ ယိုဝ်းလႆႈ 1000 လၵ်းမႆးထလေး ၼႆၶႃႈ တၢင်းၵႆမၼ်းၶႃႈၼေႃႈ။ ယဝ်ႉၵေႃႈမီးထႅင်ႈ သၢတ်ႉထူး 1 ၼႆၵေႃႈ ဢၼ်ၼႆႉယိုဝ်းလႆႈၸမ် 1000 လၵ်းမိူၼ်ၵၼ် ၼႆၶႃႈ တၢင်းၵႆမၼ်းၶႃႈၼႃႇ။ ပိူၼ်ႈႁွင်ႉဝႃႈ လၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ ဢၼ်ပဵၼ်ၶွင်မိူင်းဢီႇရၢၼ်ႇၼႆႉ ၶႃႈၵေႃႈပႆႇယၢမ်ႈမႃးပိုၼ်ၽၢဝ်ႇ ပႆႇယၢမ်ႈမႃးတေႃႇတႆႇ ၶႂ်ႈလၢတ်ႈၼႄ ၵဵဝ်ႇၵပ်းလွင်ႈမၢၵ်ႇဢၼ်ယိုဝ်းလႆႈၵႆၶွင်မိူင်းဢီႇရၢၼ်ႇ မီးဢီႈသင်ၽွင်ႈၼႆ ၶႃႈၵေႃႈလၢတ်ႈၵႂႃႇယဝ်ႉၼေႃႈ။ မီးသျႃးႁတ်ႉ ၼႆၵေႃႈ မီးၾၢတ်ႉတေး ၼႆၵေႃႈ မီးႁတ်ႉထူး ၼႆၶႃႈၼေႃႈ။ ဢၼ်ၶႃႈလႆႈလၢတ်ႈၵႂႃႇ ၼႆၶႃႈၼႃႇ။ လႄႈမီးၶေႃးလမ်း 1 ၼႆၶႃႈ ယိုဝ်းလႆႈ 700 ထိုင် 800 လၵ်း ၼႆၶႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ဢႃႇဝုတ်ႉတီႈႁၢဝ်ႈႁႅင်းၼႃႇ လၢၵ်ႈၼၢၵ်ႈဢၼ်လီၵူဝ် ၼႆၶႃႈၼေႃႈ။ လႄႈၵေႃႈမီးထႅင်ႈ ယႃႇထႃႇသၶၢၼ်ႇ ၼႆၶႃႈၼေႃႈ။ ယႃႇထႃႇသေၶၢၼ်ႇ တူဝ်ၼႆႉ ယႃႇသႃႇထေႇသေၶႃႇ ၼႆႉ တူဝ်ၼႆႉ ယိုဝ်းလႆႈ 1400 ၵီႇလူဝ်ႇ ၼႆၶႃႈ။ 1400 လၵ်း မႆးထလေး ၼႆၶႃႈ တၢင်းၵႆမၼ်းၶႃႈၼေႃႈ။ လႄႈမီးထႅင်ႈ ဢေႇမၢတ်ႉ ဢေႇမၢတ်ႉ ဢေႇမၢတ်ႉၼႆႉ ယိုဝ်းလႆႈ 1700 လၵ်းမႆးထလေး ၼႆၶႃႈၼေႃႈ။ မၢၵ်ႇတူဝ်ၼႆႉၵေႃႈ လႆႈဝႃႈယိုဝ်းၵႆ မၼ်းမီးထႅင်ႈ ၶေႃးလမ်းသႃႇ ၶေႃးလမ်းသႃႇသိတ်ႉၸဵဝ်ႇ ၼႃႇ ယိုဝ်းလႆႈ 2000 ထိုင် 2500 လၵ်းမႆးထလေး ၼႆၶႃႈ။ တူဝ်ၼႆႉၵေႃႈ ယိုဝ်းလႆႈဝႃႈ ယိုဝ်းၵႆလီၵူဝ်ၼႃႇၶႃႈၼေႃႈ။ လႄႈ ၶေႃးလမ်းသႃႇ 4 ၼႆႉ ယိုဝ်းလႆႈ 2500 ၶိုၼ်ႈၵႂႃႇ ၼႆၶႃႈၼေႃႈ။ တၢင်းယိုဝ်းလႆႈၵႆမၼ်း မၢၵ်ႇဢၼ်ၼႆႉၶႃႈၼႃႇ။ လႄႈမီးထႅင်ႈ ၶေႃး မီးထႅင်ႈ လွင်ႈထူတ်ႉ ၶဝ်လွင်ႈထူတ်ႉ ယိုဝ်း ၶဝ်လွင်ႈယိုဝ်းၸၢမ်းတူၺ်း ၶဝ်ဝႃႈ တႃႇယိုဝ်းၶဝ်ႈၵႂႃႇၼႂ်းၼမ်ႉပၢင်ႇလၢႆႇၼႆႉ ယိုဝ်းၶဝ်ႈၵႂႃႇ တႃႇ 4000 လၵ်းၼႆၶႃႈ။ လွင်ႈယိုဝ်းတၢမ်တူၺ်းၶႃႈ မိူဝ်ႈပူၼ်ႉမႃးၼႆၶႃႈၼေႃႈ မၢၵ်ႇတူဝ်ၼႆႉ။ ယဝ်ႉၵေႃႈ မၢၵ်ႇတီႈဢၼ်မိူင်းဢီႇရၢၼ်ႇမီးယူႇ ႁဵတ်းသင်လႄႈ ၶဝ်မႃး ၵႃႉလႄႈ ၵတ်ႉၶႅၼ်ႇၶဵင်ႇၶၼ်တေႃႇမိူင်းဢမေႇရိၵႃႇၼႆႉ ပေႃးဝႃႈမိူင်းဢမေႇရိၵႃႇၼႆႉ ပဵၼ်မိူင်းတီႈဢၼ်ယႂ်ႇ ဢၼ်ႁွင်ႈၼႂ်းၵမ်ႇၽႃႇၼႆႉၶႃႈၼေႃႈ ယႂ်ႇတီႈသုတ်း ဢဵၼ်ႁႅင်းယႂ်ႇတီႈသုတ်း လႄႈၵေႃႈ ပိူၼ်ႈၵႂၢမ်းထႆး ပိူၼ်ႈႁွင်ႉဝႃႈ ထႅၵ်ႉၼူဝ်ႇလူဝ်ႇၵျီႇ လမ်းသမႆလႄႈ တၼ်းသမႆတီႈသုတ်းၼႆႉ ပိူၼ်ႈႁွင်ႉဝႃႈ ၶိူင်ႈမႆႉၶိူင်ႈမိုဝ်း လၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ ဢၼ်ၵျႃႉတီႈသုတ်းၼႂ်းၵမ်ႇၽႃႇၼႆႉၼႆၶႃႈၼေႃႈ မိူင်းဢမေႇရိၵႃႇၼႆၶႃႈ။ တႄႇဝႃႈၵမ်းၼႆႉ ဢီႇရၢၼ်ႇၼႆႉ လႆႈမႃးပျႃးၼႄ ႁဵမ်ၶႃႈ လႆႈမႃးလၢတ်ႈဝႃႈ မိူင်းၵဝ်ၶႃႈ မီးလၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ ဢၼ်ယိုဝ်းလႆႈၵႆ မီးၵူႈမဵဝ်း ဢၼ်ယိုဝ်းလႆႈ ဢၢပ်ႈတေယိုဝ်းလႆႈထိုင်မိူင်းဢမေႇရိၵၢၼ်ႇၵေႃႈမီးၼႆၶႃႈၼေႃႈ ၼႃႇ။ မၢၵ်ႇဢၼ်ၼႆႉ ဢၢပ်ႈတေယိုဝ်းလႆႈထိုင်မိူင်းဢမေႇရိၵၢၼ်ႇၵေႃႈမီး တႄႇဝႃႈ ဢမ်ႇပႆႇဢဝ်မႃး ပျႃးၼႄပိုၼ်ၽၢဝ်ႇ ႁႂ်ႈၽႂ်ႁူႉၼႃႇ။ ဢီႇရၢၼ်ႇၼႆႉ လႆႈဝႃႈပဵၼ်မိူင်းတီႈဢၼ်ယႂ်ႇၼႃႇ ယႂ်ႇယႂ်ႇၵေႃႈ မိူင်းထႆးသၢမ်မိူင်းၼႆႉ တၢၼ်ႇမိူင်းဢီႇရၢၼ်ႇၼိုင်ႈမိူင်းၼႆၶႃႈၼႃႇ။ ယႂ်ႇယႂ်ႇၵေႃႈ ပီႈၼွင်ႉၶဝ် ဝူၼ်ႉဝူၼ်ႉတူၺ်းၶႃႈၼႃႇ။ ႁဵတ်းသင်လႄႈဝႃႈၼႆ မိူင်းဢီႇရၢၼ်ႇၼႆႉၵေႃႈ လႆႈဝႃႈပဵၼ်ၵွင်တပ်ႉဢဵၼ်ႁႅင်းဢၼ်ယႂ်ႇမိူၼ်ၵၼ် တီႈသုတ်း တွၼ်ႈတႃႇၼႂ်း တီႈပဵၼ်ၽူႈၶဵမ်တေႃႇမိူင်းဢမေႇရိၵၢၼ်ႇၼၼ်ႉ လႆႈဝႃႈပဵၼ်ၵွင်တပ်ႉတီႈဢၼ်ယႂ်ႇ ၵႂၢမ်းထႆးပိူၼ်ႈႁွင်ႉ ทรงพลังมาก ใหญ่ที่สุด ၼႆၶႃႈၼေႃႈ။ ၼၼ်ႉၵေႃႈပဵၼ်ၵွင်တပ်ႉဢီႇရၢၼ်ႇ တီႈဢၼ်ၶႃႈလႆႈၼပ်ႉၼႄဝႃႈ မၢၵ်ႇတီႈဢၼ်ယိုဝ်းလႆႈၵႃႈႁိုဝ် ၵႆၵႃႈႁိုဝ်ၼၼ်ႉၼႆႉ မီးယူႇတီႈ သႃႇမၢတ်ႉ 1 ၼႆၶႃႈၼေႃႈ၊ သႃႇမၢတ်ႉ ၾၢတ်ႉတေႇ 1 ၼႆၶႃႈၼေႃႈ၊ သွင်တူဝ်ၶႃႈၼေႃႈ။ လႄႈၵေႃႈ သႃႇထူႇ 1 ၼႆၶႃႈၼေႃႈ၊ ၶေႃးလမ်ႇ ၸႅင်ႈၶႃႈၼေႃႈ၊ မီးသီႇဢၼ်ၼေႃႈၶႃႈၼႃႇ၊ သီႇမဵဝ်းၼႃႇ။ ယႃႇထႃႇသေႇၶၢၼ်ႇ တူဝ်ၼႆႉၵေႃႈ ယိုဝ်းလႆႈၵႆၼႆၶႃႈၼေႃႈ။ လႄႈၵေႃႈ ဢေႇမၢတ်ႉ တူဝ်ၼႆႉ ယိုဝ်းလႆႈၵႆထႅင်ႈၼႆၶႃႈၼေႃႈ။ လႄႈၵေႃႈ မီးၶေႃးလမ်ႇသျႃး သိၸဵဝ်ႇ ၼႆထႅင်ႈၶႃႈၼေႃႈ၊ ၶေႃးလမ်ႇသျႃး 4 ၼႆၶႃႈၼေႃႈ။ လႄႈၵေႃႈ မီးယူႇတီႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း မီးယူႇတီႈတႃႇၸဵတ်းမဵဝ်းၼႆၶႃႈၼေႃႈ။ ဢၼ်တီႈမိူင်းဢီႇရၢၼ်ႇ ႁိုဝ်ဝႃႈ ၽူႈၼမ်းသုင်သုတ်း ၶွင်မိူင်းဢီႇရၢၼ်ႇၼႆႉ ၼႂ်းၵွင်တပ်ႉလႄႈ ဢဵၼ်ႁႅင်းဢၼ်ယႂ်ႇၼႆႉ လႆႈမႃးလၢတ်ႈၼႄလႄႈ ပျႃးၼႄ တူဝ်ယၢင်ႇႁၢင်ႈၽၢင်မၼ်း ဝႃႈပဵၼ်ၸိူင်ႉႁိုဝ် မၢၵ်ႇဢၼ်ယိုဝ်းလႆႈၵႆလႆႈၸမ်ၵႃႈႁိုဝ်ၼၼ်ႉၼႆၶႃႈ မီးယူႇတီႈၸဵတ်းမဵဝ်းၼႆၶႃႈၼေႃႈ။ ၼိုင်ႈမဵဝ်းၼႆႉ ယိုဝ်းလႆႈ 1500 လၵ်း 2500 လၵ်း ယိုဝ်းလႆႈ 700 လၵ်း ထိုင် 800 လၵ်း ယိုဝ်းလႆႈ 3000 လၵ်းၵေႃႈမီး ယိုဝ်းလႆႈ 4000 လၵ်း 4000 လၵ်း မႆႇထႃႇလေးၵေႃႈမီး။ ယဝ်ႉၵေႃႈ ဢၼ်ဢမ်ႇပႆႇမႃးပျႃးၼႄ ပုင်ႇႁၢင်ႈၼႃႈၽၢင်မၼ်းတႄႉတႄႉၼၼ်ႉ တေမီးထႅင်ႈ ဢၢပ်ႈယိုဝ်းလႆႈထိုင်တၢင်းၵႆမၼ်းလႆႈ 10000 မႆႇထႃႇလေးလၵ်းၼႆၶႃႈၼေႃႈ။ 10000 လၵ်းၶွင်မႆႇထႃႇလေးၼႆၶႃႈ ဢၢပ်ႈတေယိုဝ်းၵႃႈမိူင်းဢီႇရၢၼ်ႇၼႆႉ ၶဝ်ႈထိုင်ၵႃႈမိူင်းဢမေႇရိၵၢၼ်ႇလႆႈၼႆၶႃႈၼေႃႈ။ ပေႃးဝႃႈမိူင်းဢမေႇရိၵၢၼ်ႇလႄႈမိူင်းဢီႇရၢၼ်ႇၼႆႉ ႁၢင်ႇၵၼ်တၢင်းၵႆမၼ်းၼႆႉ ယူႇတီႈ 10000 ၵႂႃႇလၵ်းမႆႇထႃႇလေးၼႆၶႃႈၼႃႇ တေၸမ်ၸမ်ၶႃႈၼႃႇ။ တႄႇဝႃႈမိူင်းဢိတ်ႇသရေးၵပ်းဢီႇရၢၼ်ႇၼႆႉ ယၢၼ်ၵၼ်ၼႃႇ ဢမ်ႇထိုင် 10000 လၵ်းၼႆၶႃႈၼႃႇ၊ 3000 ထိုင် 5000 လၵ်းၵၼ်ၼၼ်ႉၵူၺ်း။ တႄႇဝႃႈ ပေႃးဝႃႈပဵၼ်ပၢင်တိုၵ်းၼႃႈသိုၵ်း ပိုတ်ႇၸူးၵၼ်တႄႉတႄႉၼႆၶႃႈၼႃႇ ႁဵတ်းသင်လႄႈဝႃႈၼၼ်ၼႃႇ မိူင်းဢီႇရၢၼ်ႇၼႆႉ ပဵၼ်မိူင်းလူင် လႄႈၵေႃႈပဵၼ်မိူင်းတီႈဢၼ်မီး တႁၢၼ် လႄႈဢၼ်မီးဢဵၼ်ႁႅင်းတီႈဢၼ်ယႂ်ႇတီႈသုတ်း ၼႂ်းၾင်ႇတႃဝၼ်းတူၵ်း တီႈပဵၼ်မိူင်းၸႃႉဢၼ်ၵလႃး ၵူၵ်းႁူဝ်ၼႆႉၶႃႈၼႃႇ မိူင်းဢီႇရၢၼ်ႇၼႆႉ။ ယဝ်ႉၵေႃႈ ဢမ်ႇဝႃႈပဵၼ်လေႇပႃႇၼွၼ်ႇ ဢမ်ႇဝႃႈတေပဵၼ်ႁူႇတီႇ ဢမ်ႇဝႃႈပဵၼ်ႁႃးမၢတ်ႉ ၼႆၶႃႈၼႃႇ ဢမ်ႇဝႃႈပဵၼ်မိူင်းႁိတ်ႉပလေႃႉ ၼႆၶႃႈၼႃႇ ၸႃႉပဵၼ်မိူင်းဢွၼ်ႇမိူင်းဢိတ်းၼႆႉ ယူႇၽၢႆႇတႂ်ႈၵုမ်းၵမ်တီႈမိူင်းဢီႇရၢၼ်ႇၼႆႉယူႇ။ ႁဵတ်းသင်လႄႈဝႃႈၼၼ် ၸဵမ်မၢၵ်ႇမိုဝ်းၸုၼ်းယၢမ်း ၶိူင်ႈၵွင်ႈလၢၵ်ႈၼၢၵ်ႈၼႃႇ ဢီႇရၢၼ်ႇၼႆႉ ပဵၼ်ၵူၼ်းသူင်ႇပၼ်လႄႈ ၸွႆႈပၼ် ၸၢတ်ႈၼႆႉၼႃႇ တီႈပိူၼ်ႈႁွင်ႉဝႃႈ ၵုမ်ႇၽူႈၵေႃႇၵၢၼ်ႁၢႆႉၼႆၶႃႈၼေႃႈ၊ ၸုမ်းၵေႃႇၵၢၼ်ႁၢႆႉၼၼ်ႉၼႆၶႃႈၼေႃႈ။ ဢီႇရၢၼ်ႇၼႆႉ ႁဵတ်းသင်လႄႈယႂ်ႇ မၼ်းၵေႃႈတွင်ႈမီးဝႃႈ မၢၵ်ႇဢၼ်ယိုဝ်းလႆႈၵႆၼႆႉ မီးၼမ်၊ ဢၼ်ႁၢဝ်ႈႁႅင်း ဢၼ်လၢၵ်ႈၼၢၵ်ႈ ဢၼ်လီၵူဝ်ၼႆႉ မီးၼမ်။ ဢၼ်ဢမ်ႇပႆႇမႃးပျႃးတႄႉတႄႉၼႆႉ ဢၢပ်ႈတေမီးယိုဝ်းထိုင် 10000 လၵ်းမႆႇထႃႇလေးၵေႃႈမီး၊ ယိုဝ်းလႆႈမိူင်းတီႈလုၵ်ႉတီႈမိူင်းဢီႇရၢၼ်ႇ ၶဝ်ႈၵႂႃႇမိူင်းဢမေႇရိၵၢၼ်ႇ ဢၢပ်ႈတေထိုင်ၵေႃႈမီး ၼႆၶႃႈၼေႃႈ။ ၵမ်းၼႆႉ ၶဝ်ၵေႃႈလႆႈဝႃႈ ဢမ်ႇၵူဝ် ၵဵဝ်ႇၵပ်းလွင်ႈ တီႈပဵၼ်ပၢင်တိုၵ်းလႄႈ ၶူႇၶဵၼ်တေႃႇမိူင်းဢမေႇရိၵၢၼ်ႇၼႆႉ ဢီႇရၢၼ်ႇၼႆႉ ဢမ်ႇၵူဝ် ဢမ်ႇမီးတၢင်းတေၵူဝ် ႁဵတ်းသင်ဝႃႈၼၼ်ၼႆ ဢီႇရၢၼ်ႇၼႆႉ ပေႃးမႃးဝူၼ်ႉလႄႈ ထတ်းသၢင်တူၺ်းလီလီၼႃႇ မိူင်းယႂ်ႇမိူၼ်ၵၼ် ဢဵၼ်ႁႅင်းၵေႃႈယႂ်ႇၼႃႇ။ ၵူၼ်းတီႈဢၼ်ယူႇတၢင်းလင်လႄႈ ဢၼ်ပႂ်ႉၸွႆႈယူႇၵေႃႈ တေမီး ႁဝ်းဝႃႈ ဢူၺ်းလီ ၶွင်မိူင်းဢီႇရၢၼ်း ႁဝ်းဝႃႈၼေႃႈ။ ယုၵ်ႉမႃးၼိုင်ႈမိူင်းၼႆၶႃႈၼေႃႈ၊ ပဵၼ်မိူင်းဢီႈသင်ၼၼ်ႉၼႆႉ ရတ်ႉသျႃး ၼၼ်ႉၵေႃႈ မိူင်းၶႄႇၼႆၶႃႈၼေႃႈ။ ဢၼ်ၼၼ်ႉ တီႈပဵၼ် ယူႇပဵၼ်ဢူၺ်းလီယူႇၼႆၶႃႈၼေႃႈ။ ၼၼ်ႉၵေႃႈ ၵဝ်းလီၼိူဝ် ၼၼ်ႉ ႁွင်ႈၵူဝ်းရီးယႃးၼိူဝ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈ ပဵၼ်ၵွင်တပ်ႉဢၼ်ယႂ်ႇလႄႈ ဢၼ်ႁၢဝ်ႈႁႅင်းမိူၼ်ၵၼ်ၼႆၶႃႈ တီႈယူႇတၢင်းလင်ယူႇ။ ပေႃးဝႃႈပဵၼ်ပၢင်တိုၵ်းၵၼ်လႄႈ ၸႂ်ႉမၢၵ်ႇမိုဝ်းၸိုၼ်းယၢမ်းလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇဢၼ်ႁၢဝ်ႈႁႅင်းၼၼ်ႉ ပေႃးပဵၼ်မိူင်းလဵၵ်ႉလဵၵ်ႉၼႆႉ ဢမ်ႇထူဝ်းႁၢင်ႈၶႃႈ။ ပေႃးပဵၼ်မိူင်းလဵၵ်ႉလဵၵ်ႉၼႆႉ ဢမ်ႇထူဝ်းႁၢင်ႈၼႃႇ။ မိူင်းလဵၵ်ႉလဵၵ်ႉၼႆႉ ဢမ်ႇထူဝ်းႁၢင်ႈၶႃႈ။ ၵမ်းလဵဝ်ၵူၺ်းၶႃႈ မိပ်ႇၽၵ်းၵပ်းၼမ်ႉၽိတ်ႉ ပိူၼ်ႈၵေႃႈပေႃး ယၢင်ႇမိူင်းထႆး မိူင်းလၢဝ်း မိူင်းမၢၼ်ႈ မိူင်းဝႅတ်ႉၼၢမ်း မိူင်းထႅဝ်ထႅဝ်ယူႇၸမ်ၸမ် တင်းသိင်ႇၵပူဝ်ႇ မႃးလေး ၸိူဝ်းၼႆႉ မိူင်းမၢၼ်ႈ ၸိူဝ်းၼႆႉ ဢမ်ႇထူဝ်းႁၢင်ႈ။ ထႃႈပိူၼ်ႈမီးပၢင်တိုၵ်း ပိူၼ်ႈႁွင်ႉဝႃႈ สงครามโลกครั้งที่ 3။ ၵႂၢမ်းဝႃႈ สงครามโลกครั้งที่ 3 ၼၼ်ႉ မၼ်းလီၵူဝ်တၢၼ်ႇႁိုဝ်။ ၶဝ်လၢတ်ႈဝႃႈ ပေႃးဝႃႈမီးသင်ၶရၢမ်းလူၵ်ႈၼႆႉ တၢင်းဢၼ်ၼႃႈၵူဝ်မၼ်းၼႆႉ မၼ်းလီၼႃႈၵူဝ်ၸိူင်ႉႁိုဝ်ၵေႃႈ ၼိုင်ႈ ပေႃးၶဝ်ၸႂ်ႉဢႃႇဝုတ်ႉၼိဝ်းၶလီးယႃးၶိုၼ်ႈမႃး မိူင်းလူင်တေႃႇမိူင်းလူင် ဢဵၼ်ႁႅင်းယႂ်ႇတေႃႇဢဵၼ်ႁႅင်းယႂ်ႇ ၸႂ်ႉဢႃႇဝုတ်ႉၼိဝ်းၶလီးယႃးၶိုၼ်ႈမႃးၼၼ်ႉ မၼ်းလီၵူဝ်တၢၼ်ႇႁိုဝ်။ ပေႃးဝႃႈၸႂ်ႉဢႃႇဝုတ်ႉၼိဝ်းၶလီးယႃးၶိုၼ်ႈမႃးၼႆႉ မၼ်းတေမီး ပိူၼ်ႈႁွင်ႉဝႃႈ သၢၼ်ၽိတ်ႉ ႁိုဝ်ဝႃႈ သမ်ႇၵၼ်ႇရၢင်ႇသီႇ ပိူၼ်ႈႁွင်ႉဝႃႈ ၵႂၢမ်းထႆးဝႃႈပဵၼ် ယႃႈၵွင်ႉ မၼ်းမီးယႃႈၵွင်ႉ ပေႃးဝႃႈယိုဝ်းၵႂႃႇၼိုင်ႈလုၵ်ႈၼႆႉ မိူၼ်ၸိူင်ႉဝႃႈ ယိုဝ်းလုၵ်ႈၵႃႈမိူင်းထႆးၼႆႉ ယိုဝ်းၵႂႃႇၵႃႈမိူင်းဝႅတ်ႉၼၢမ်းၼႆႉ လုၵ်ႈလဵဝ်ဢႃႈ ၵွႆတင်းမိူင်းၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈ ၼိဝ်းၶလီးယႃးၼႃႇ။ ၼိဝ်းၶလီးယႃး ႁဵတ်းသင်ဝႃႈၼႃႇ ၼိဝ်းၶလီးယႃး တီႈဝႃႈ ဢမေႇရိၵႃႇၼႆႉ ဢမ်ႇယွမ်းတူၵ်းလူင်းပူင်ၸႂ်ပၼ် ႁႂ်ႈဢီႇရၢၼ်းလႆႈသၢင်ႈၼိဝ်းၶလီးယႃး ႁႂ်ႈႁဵတ်းၼိဝ်းၶလီးယႃးၶိုၼ်ႈမႃးလႆႈ။ ပေႃးဝႃႈဢီႇရၢၼ်းၼႆႉ တေႃႈလဵဝ်ၼႆႉ ႁဵတ်းၼိဝ်းၶလီးယႃးၶိုၼ်ႈမႃးလႆႈၼႆ တႃႇ 60% ၼႃႇ 60% ၼၼ်ႉလႆႈဢႃႈ။ ပေႃးဝႃႈႁဵတ်းလႆႈႁူဝ်ပၢၵ်ႇတဵမ်ၶိုၼ်ႈမႃး ဢီႇရၢၼ်းၼႆႉ တေဢမ်ႇၵူဝ်ၽႂ်ဢႃႈ။ ၽႂ်ၽႂ်ၵေႃႈ ၼႂ်းၾင်ႇတၢင်းဝၼ်းတူၵ်း ဝႃႈမိူင်းဢွၼ်ႇမိူင်းဢိတ်းၼႆႉ ဢမ်ႇတွင်ႈလၢတ်ႈထိုင်ဢႃႈ၊ မိူင်းဢၼ်ယႂ်ႇယႂ်ႇၵေႃႈယဝ်ႉ။ ပေႃးဝႃႈမၼ်းႁဵတ်းၼိဝ်းၶလီးယႃးၶိုၼ်ႈမႃးလႆႈၼႃႇ မၼ်းယူႇၼႂ်းၵမ်မိုဝ်းမၼ်း။ ၵွပ်ႈၼႆၸိုင် မိူင်းဢမေႇရိၵၢၼ်ႇၼႆႉ လႆႈမီးၵၢၼ်သင်ႇႁၢမ်ႈဝႃႈ သူၶႂ်ႈႁဵတ်းၵေႃႈႁဵတ်းလႄႈ မိူင်းဢီႇရၢၼ်း၊ သူၶႂ်ႈသၢင်ႈၵေႃႈသၢင်ႈၼိဝ်းၶလီးယႃး။ တႄႇပေႃးသူသၢင်ႈၼိဝ်းၶလီးယႃး သူလူဝ်ႇမီးၶေႃႈၸမ်ၵတ်ႉ၊ ၶေႃႈၸမ်ၵတ်ႉၼၼ်ႉၵေႃႈ ၶိုဝ်းမီးၵေႃႈ မီးၵူတ်ႇလႄႈ ပၵ်းပိူင်ၶွင်မၼ်းဝႃႈ ႁၢမ်ႈႁဵတ်းႁႂ်ႈမၼ်းယိုဝ်းလႆႈတၢင်းၵႆ မၼ်းဢမ်ႇပၼ်ပူၼ်ႉ 1000 လၵ်း။ 500 လၵ်းဢႃႈ 700 လၵ်းဢႃႈ 1000 လၵ်းမႆႇထလေး လႆႈၵႃႈၼၼ်ႉၵူၺ်း။ ပေႃးယိုဝ်းလႆႈၵႆၵႂႃႇၼၼ်ႉၼႆႉ ႁဝ်းဢမ်ႇပၼ်ဢၶွင်ႉ ႁဵတ်းဢမ်ႇလႆႈ။ တီႈတႄႉမၼ်းၼႆႉ မိူင်းဢမေႇရိၵႃႇၼႆႉ ႁၢမ်ႈဝႃႈဢမ်ႇပၼ်ႁဵတ်း ဢမ်ႇပၼ်သၢင်ႈ။ သၢင်ႈပႆႇႁၢင်ႈၵေႃႈ မၼ်းပဵၼ်ၾႆးၵေႃႈ မၼ်းလႆႈၸုတ်ႇ မၼ်းလႆႈလၢမ်းၵႂႃႇယဝ်ႉ မၼ်းတေလပ်း တေမွတ်ႇၵေႃႈ မၼ်းယၢပ်ႇဢိတ်းဢိတ်း တေႃႈလဵဝ်ၼၼ်ႉၼႃႇ။ မၼ်းၵေႃႈလႆႈပဵၼ်ၵၢၼ်တိုၵ်းယိုဝ်းၵၼ် လႆႈသုၵ်ႉယုင်ႈၵၼ် ၼႂ်းၼွၵ်ႈမိူင်း ၼႃႇၶႃႈၼေႃႈ။ ၵဵဝ်ႇၵပ်းလွင်ႈၼႂ်းမိူင်းဢီႇရၢၼ်း ႁိုဝ်ဝႃႈ လၢၵ်ႈၼၢၵ်ႈၶိူင်ႈၵွင်ႈၵူႈမဵဝ်းၼၼ်ႉ ၶၢဝ်ႇၸႂ်ဝၼ်း ႁိုဝ် ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ လႆႈႁႃႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၼႂ်းမိူင်းဢီႇရၢၼ်း လႄႈ ၵၢၼ်ၸႂ်ႉလၢၵ်ႈၼၢၵ်ႈတီႈၵဵပ်း တီႈဢၼ်မိူင်းဢီႇရၢၼ်းၼႆႉ ၵဵပ်းဝႆႉ မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ ဢၼ်ႁၢဝ်ႈႁႅင်း ဢၼ်ယိုဝ်းလၢႆလၢႆႁဵင်လၵ်းၼၼ်ႉ မီးလၢႆလၢႆမဵဝ်း ၼႆၶႃႈၼေႃႈ။ ၶႃႈၵေႃႈလႆႈမႃးတေႃႇတႆႇၶႆႈလၢတ်ႈ ပေႃႈမႄႈပီႈၼွင်ႉႁဝ်းၶဝ် တၢင်ႇႁိုဝ်ပေႃးတေလႆႈႁူႉ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႆႉ ပဵၼ်ပၢင်တိုၵ်းၵၼ် ငဝ်းလၢႆးယူႇယၢမ်းလဵဝ်ၼႆႉ ၼႆၶႃႈၼေႃႈ။ ၶႃႈၵေႃႈလႆႈမႃးလၢတ်ႈၼႄ ပိုၼ်ၽၢဝ်ႇပၼ်ႁႂ်ႈပေႃႈပီႈၼွင်ႉၵူၼ်းတႆးၶဝ်လႄႈ ပိၼ်ႇၽႃႇသႃႇၵႂၢမ်းတႆး ႁႂ်ႈလၢတ်ႈပဵၼ်ၵႂၢမ်းတႆးလႄႈ ၼင်ႇႁိုဝ်ပေႃးတေလႆႈပွင်ႇလႅင်းၵၼ် ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼၼ်ႉ ၼႆၶႃႈၼေႃႈ။ မီးမၢၵ်ႇဢီႈသင်ၽွင်ႈ ၶႃႈၵေႃႈလႆႈလၢတ်ႈလႄႈ သပ်းလႅင်းၵႂႃႇယဝ်ႉ မၢၵ်ႇဢၼ်ယိုဝ်းလႆႈၵႆလၢႆႁဵင်လၵ်းၼၼ်ႉ ၼႆၶႃႈၼေႃႈ။ ဢူဝ်ႇၶေႇ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၵဵဝ်ႇၵပ်းလွင်ႈၼႂ်းမိူင်းဢီႇရၢၼ်းၼေႃႈ ၵၢၼ်ၸႂ်ႉလၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ မီးဢီႈသင်ၽွင်ႈ ၶႃႈၵေႃႈလႆႈလၢတ်ႈၼႄ သပ်းလႅင်းၵႂႃႇယဝ်ႉၼႆ။ ႁဵတ်းလႄႈဝႃႈ ဢီႇရၢၼ်းၼႆႉ ဢမ်ႇၵူဝ်မိူင်းလႂ် ဢမ်ႇၵူဝ်ၼႃႈလႂ် မႃးတၢင်းလႂ်ၵႂႃႇတၢင်းၼၼ်ႉ မႃးၶိုၼ်းယိုဝ်းၵၢပ်ႈ ၼႃႇၼေႃႈ။ သူပိုတ်ႇၼႃႈသိုၵ်းမႃးၵေႃႈ ပိုတ်ႇၵႂႃႇ ႁိူဝ်းဝိၼ်လူပ်း ႁိူဝ်းဝိၼ်ဢၼ်ပႂ်ႉတိုၵ်းၵေႃႈမီးၽွမ်ႉ ၼႃႇၼေႃႈ။ ဢီႇရၢၼ်းၼႆႉလႄႈဝႃႈ ပိူၼ်ႈႁွင်ႉ ၵႂၢမ်းထႆးႁွင်ႉဝႃႈ แข็งแกร่ง ทรงพลังมาก ၵႂၢမ်းတႆးၵေႃႈ တေႁွင်ႉဝႃႈ ၶႅၼ်ႇလႄႈၵျႃႉ။ လႄႈ ဢဵၼ်ႁႅင်းၵေႃႈယႂ်ႇ ဢမ်ႇၵူဝ်ၽႂ် ဢမ်ႇသူၼ်ၸႂ်ၽႂ်။ မႃး ပေႃးသူယိုဝ်းမႃး ႁဝ်းၵေႃႈတေယိုဝ်းၵႂႃႇၶိုၼ်း၊ သူတၢပ်ႇမိူင်း ႁဝ်းၵေႃႈတေတၢပ်ႇမိူင်းသူၶိုၼ်း။ သူယႂ်ႇတီႈသုတ်းၼႂ်းၵမ်ႇၽႃႇၼႆႉ ဢမေႇရိၵၢၼ်ႇ၊ တႄႇႁဝ်းၵေႃႈယႂ်ႇၵႂႃႇသူ တႄႇႁဝ်းၵေႃႈမီးဢဵၼ်ႁႅင်း ႁဝ်းၵေႃႈမီးလၵ်ႉၼႃႇၶိူင်ႈၵွင်ႈၵၢင်ႇ ဢၼ်ယိုဝ်းလႆႈ ထိုင်မိူင်းသူလႆႈ။ မိူင်းသူလႄႈမိူင်းႁဝ်း ႁၢင်ႇၵၼ်ယူႇတီႈ 10,000 ၵႂႃႇလၵ်းမၢႆးထလေး။ တႄႇမၢၵ်ႇတဵၼ်းႁဝ်းမီးၼႆႉ ႁဝ်းပႆႇပျႃးပႆႇၼႄၼႃႇ မီးထႅင်ႈ ယိုဝ်းၶဝ်ႈမိူင်းသူလႆႈ မီး လႆႈဝႃႈပဵၼ်ဢၼ်ၵႅတ်ႇၶႅၼ်ႇလႄႈ လႆႈဝႃႈပဵၼ်ဢၼ်ဢဵၼ်ႁႅင်းယႂ်ႇမိူၼ်ၵၼ် ဢီႇရၢၼ်ႇၼႆႉၶႃႈၼႃႇ။ ၵဵဝ်ႇၵပ်းလွင်ႈၶၢဝ်ႇၼႂ်းဝၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼႃႇ ပေႃႈမႄႈပီႈၼွင်ႉၶဝ် တီႈၶဝ်ႈမႃးပၼ်ႁႅင်းၶႃႈႁဝ်း ၶၢဝ်ႇၶိုၵ်ႉတွၼ်းၵူႈလွင်ႈၼေႃႈ။ လႄႈၵေႃႈ မီးၶၢဝ်ႇငၢဝ်း ၸိူင်ႉႁိုဝ်ဢၼ်မႂ်ႇမႂ်ႇ ၵဵဝ်ႇၵပ်းလွင်ႈၶၢဝ်ႇၼႂ်းမိူင်း သဵင်ႈၵႃႈၼွၵ်ႈမိူင်းၼၼ်ႉ ၶႃႈတေမႃးဢပ်ႉတဵတ်ႉ လႄႈ ဢဝ်မႃးလူင်းပၼ် တၢင်ႇပၼ် ၼႂ်းၶွင်ႇယူႇထုပ်ႉမႂ်ႇမႂ်ႇ ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇၵၼ် ၼမ်ၼမ်ၼၼ်ႉၼႃႇၶႃႈၼေႃႈ။ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ တီႈၶဝ်ႈမႃးပၼ်ႁႅင်းၶႃႈႁဝ်း ၼႂ်းၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶမ်းသႃႇ တူဝ်ၸႂ်သွင်ပိူင် ၼႃႇၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်းပႆ ၵူတ်းလၢႆႉ ၵူတ်းသျႄး တဵၵ်းပၼ်ႁိင်ႇ ၼင်ႇႁိုဝ်ပေႃးတေလႆႈႁူႉၶၢဝ်ႇၶိုၵ်ႉတွၼ်းယၢမ်းတၼ်းၼၼ်ႉၼႃႇၶႃႈ။ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႃႇၶႃႈၼေႃႈ။ ၶႃႈၵေႃႈလႆႈႁႃႁူဝ်ၶေႃႈၶၢဝ်ႇၼႆႉမႃး ပိူဝ်ႈတႃႇတေႁႂ်ႈပေႃႈမႄႈပီႈၼွင်ႉၶဝ် လႆႈထွမ်ႇၶၢဝ်ႇထွမ်ႇငၢဝ်း ရူတ်ႈလဵဝ်တၼ်းၸႂ်ၼၼ်ႉၼႃႇၶႃႈၼေႃႈ။ လႆႈႁႃမႃးပၼ် ပဵၼ်ၽႃႇသႃႇၵႂၢမ်းတႆးႁဝ်းၼႆၼၼ်ႉၼႃႇၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ယိၼ်းၸူမ်းၶွပ်ႈၸႂ်ၼႃႇၶႃႈၼေႃႈ။ မႂ်ႇသုင်ၶႃႈ။